မိူဝ်ႈၼႆႉၵေႃႈ မႃးႁူပ်ႉၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေမႃးတႅင်ႇဝီႇတီႇဢူဝ်ႇ ၼႂ်းဢႅပ်ႉ ဢၼ်ၼႆႉၵေႃႈ ၶဝ်ယူႇမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တေမႃးတႅင်ႇၼႄလၢႆးမိပ်ႇၶႅပ်းႁၢင်ႈ ႁႂ်ႈမၼ်းလဵၵ်ႉႁေ ယဝ်ႉၵေႃႈ သႂ်ႇၵႂၢမ်းပွတ်းပွတ်းၼၼ်ႉၼႆၶႃႈၼေႃႈ။ တႅင်ႇလူင်းတိၵ်ႉတွၵ်ႉၼႆၶႃႈၼေႃႈ။ တႅင်ႇယဝ်ႉၵေႃႈ လူင်းၼႂ်းတိၵ်ႉတွၵ်ႉ ဢၼ်တႃႇဢူၺ်းၵေႃႉၶဝ် ၸိူဝ်းဢၼ်ၵျိူၵ်ႈတႅင်ႇပၢမ်းၼၼ်ႉၼႆၶႃႈၼေႃႈ။ ၵျိူၵ်ႈတႅင်ႇ ၵျိူၵ်ႈလဵၼ်ႈဝီႇတီႇဢူဝ်ႇၼၼ်ႉၼႆၶႃႈၼေႃႈ။ ၵျိူၵ်ႈလဵၼ်ႈတိၵ်ႉတွၵ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၶႃႈတေၶဝ်ႈၼႆႉၵေႃႈ ပဵၼ်မိူၼ်ၵဝ်ႇဝႆႉၶႃႈၼေႃႈ။ ၶဝ်ႈတီႈဢၼ်ပဵၼ်ႁၢင်ႈဝီႇတီႇဢူဝ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼဵၵ်းၶဝ်ႈတီႈဢၼ်ၾွင်ႉၼႆၶႃႈ။ ယဝ်ႉၵေႃႈ မႃးၼဵၵ်းတီႈၼႂ်းၵၢင်ၶႃႈၼေႃႈ။ ယဝ်ႉၵေႃႈ လိူၵ်ႈတၢင်းတႂ်ႈသုတ်းၼႆၶႃႈၼေႃႈ။ ယဝ်ႉၵေႃႈ ႁႃၶႅပ်းႁၢင်ႈၶႃႈၼေႃႈ။ ၶႃႈ ပေႃးယဝ်ႉၵေႃႈ မႃးၼဵၵ်းတီႈဢၼ်ပဵၼ်ႁၢင်ႈဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းတီႈၼႆႈၶႃႈ။ ယဝ်ႉၵေႃႈ တႅမ်ႈၵႂႃႇဝႃႈ ၸိူင်ႉၼႆၵေႃႈလႆႈၶႃႈၼေႃႈ။ ၼႆႉၶႃႈ တေယၢဝ်းမွၵ်ႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼႆႉ ပေႃးဢူၺ်းၵေႃႉၶဝ်မႃးတၢင်းၼႆႉ ဢၼ်ၼႆႉၶႃႈၼေႃႈ ဢၼ်ၼႆႉၶႃႈ ဢၼ်ၶႃႈတဵၵ်းၶၢဝ်ၶၢဝ် ပဵၼ်ၶိုၼ်ႈၶၢဝ်ၶၢဝ်မႃးၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်ဢၼ်တတ်းၶႅပ်းႁၢင်ႈၼႆၶႃႈၼေႃႈ။ ၶႃႈတေတတ်းဢဝ်မွၵ်ႈၼႆႉၼႆၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ ၶႃႈတေၶိုၼ်းမႃးၶဝ်ႈတီႈဢၼ်ပဵၼ် တီႈၼႆႈၶႃႈၼေႃႈ တီႈဢၼ်လၢႆးလၢႆးၼႆႉၶႃႈ တီႈၼႆႈၶႃႈ မႃးၶဝ်ႈတီႈၼႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈၶႂ်ႈသႂ်ႇ ဢၼ်ပဵၼ်တၢင်းလင်ၼႆႉၵေႃႈလႆႈၼႆၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၶႃႈ သီတၢင်းလင်မၼ်းၼႆႉၶႃႈ တေဢဝ်မွၵ်ႈၼႆႉၼႆၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၶႃႈၼေႃႈ ပေႃးယဝ်ႉၵေႃႈ ၶႃႈမႃးလိူၵ်ႈပၼ် ၵႂၢမ်းတီႈၼႆႈ ၼႆႉၶႃႈၼေႃႈ။ ၶဝ်ႈမႃးတီႈၵႂၢမ်းၼႆႉၶႃႈၼေႃႈ မၼ်းၼႆႉၵေႃႈ ၼႄဝႆႉၸႅင်ႈလႅင်းၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၼႆႉၶဝ်ႈဢၼ်ၼႆႉၶႃႈ တီႈဢၼ်ပဵၼ် ယဝ်ႉၵေႃႈ ဢၼ်ၼႆႉၵၢင်ၶႃႈၼေႃႈ ၵႂၢမ်းၶဝ် ယဝ်ႉၵေႃႈ မႃးၼႂ်းတီႈၶဵဝ်ၶဵဝ်ၼႆႉၶႃႈၼေႃႈ မၼ်းတေႁဝ်းၶႃႈလိူၵ်ႈ ၶႃႈတေဢဝ်တူၺ်းၼႆႉၶႃႈၼေႃႈ ဢဝ်တူၺ်းၶႃႈ ယဝ်ႉၵေႃႈ ၶႃႈတေဢဝ်မႂ်ႇၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၶႃႈၼေႃႈ။ ယဝ်ႉၵေႃႈ တူၺ်းဢၼ်ၼႆႉၶႃႈ။ ၼႆႉၵေႃႈ ဢမ်ႇၸႂ်ႈၼႆႉၶႃႈၼေႃႈ။ ၶဝ်ႈမႃးၼႆႉၶႃႈၼေႃႈ။ ႁဝ်းၶႃႈတေဢဝ်ပွတ်းပွတ်းဝႆႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ ပေႃးယဝ်ႉၵေႃႈ မႃးတီႈဢၼ်ၼႆႉၶႃႈၼေႃႈ ပေႃးၶႃႈၶႂ်ႈတတ်း ယဝ်ႉၶႃႈတေၽႅတ်ႈၽၢႆႇၼႆႉၼႆၵေႃႈ ၶဝ်ႈမႃးၼႆႉၶႃႈၼႆႉ ၼႆႉၶႃႈၼေႃႈ ၶိုၼ်းမႃးၼႆႉ ၵႂၢမ်းၼႆႉ ယဝ်ႉၵေႃႈ ၸၼ်မႃး ၼႆႉၶႃႈၼေႃႈ ပေႃးယဝ်ႉၵေႃႈ မွင်းၼႆႉၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ မႃးတီႈၼႆႈၼေႃႈ ဢဝ်မွၵ်ႈ ၶႃႈတေဢဝ်မွၵ်ႈၼႆႉၼႆၶႃႈ။ ၶႃႈၼေႃႈ ပေႃးယဝ်ႉၵေႃႈ မႃးလိူၵ်ႈတီႈ သတိၵ်ႉၵိူဝ်ႇ ၼႆႉၶႃႈၼေႃႈ ၵႃႇတူၼ်းၼႆႉၶႃႈ ၼႆႉၶႃႈ ယဝ်ႉၵေႃႈ မႃးတီႈ ၼႆႉၶႃႈၼေႃႈ ႁၢင်ႈမူၺ်တူၵ်း ၼၼ်ႉၵေႃႈ မႃးတီႈၼႆႈၶႃႈၼေႃႈ တီႈဢၼ်သၢမ်တုတ်ႉၼႆႉၶႃႈ ပေႃးယဝ်ႉၵေႃႈ မႃးတီႈဢၼ်ၼႂ်းၵၢင်ၶႃႈၼေႃႈ ယဝ်ႉၵေႃႈ ၼႆႉၶႃႈၼေႃႈ။ ၶႃႈတေၸႂ်ႉပဵၼ်ၼႆႉၼႆၶႃႈၼေႃႈ။ ၶႃႈ ပေႃးယဝ်ႉၵေႃႈ ဢဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တႅမ်ႈၼႆႉၶႃႈ။ ဢၼ်ၼႆႉ ၶႃႈမိပ်ႇၶႅပ်းႁၢင်ႈႁႂ်ႈမၼ်းလဵၵ်ႉၼႆၶႃႈၼေႃႈ။ ႁႂ်ႈတႅမ်ႈၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ၊ ယူႇတီႈႁဝ်းၶႃႈ လိူၵ်ႈၵႂၢမ်းမႃးယဝ်ႉၵေႃႈ ဢိတ်းၼိုင်ႈၶႃႈ။ ၼႆၶႃႈ။ ယဝ်ႉၵေႃႈ ဢဝ်ၼႆႉတီႈၼႆႈၶႃႈ။ တေလႆႈၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈသင်ၸိူဝ်ႉဝႃႈ ၶႃႈၶႂ်ႈဢဝ်သႂ်ႇထႅင်ႈၵေႃႈ တေလႆႈၼႆၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ပေႃးၶႃႈတေၵဵပ်းသဵပ်ႉဝႆႉၼႂ်းၾူၼ်းၼႆၶႃႈ ႁဝ်းၵေႃႈမႃးၼဵၵ်းတၢင်းၼိူဝ်ၼႆႉၶႃႈ တီႈၼႆႈၶႃႈ။ ပေႃးယဝ်ႉၵေႃႈ မႃးၼဵၵ်းပၼ်သီၶၢဝ်ၶၢဝ်ၼႆၶႃႈၼေႃႈ။ ယဝ်ႉၵေႃႈ ၼဵၵ်းပၼ်တၢင်းၼိူဝ်ၼႆႉၵေႃႈ တေယဝ်ႉယဝ်ႉၼႆၶႃႈၼေႃႈ။ ၶႃႈတေပၼ် ၶႃႈတေသႂ်ႇတေႃႇထိုင် 100 ၼႆၶႃႈၼေႃႈ။ ဢေႃႈၶႃႈၼေႃႈ ၶလိပ်ႉၶွင်ၼႆႉၵေႃႈ တေယွၼ်းပေႃးၵၼ်ၼႃႇၵွႆးၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵေႃႉၶဝ်ၸဵပ်းၸႂ်မႅၼ်ႈၸႂ်ၼႆၵေႃႈ ယႃႇလိုမ်းၵႂႃႇႁဵတ်းတူၺ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၸင်ႇဝႃႈ ၶိုၼ်းမႃးၺႃးၵၼ် ၶလိပ်ႉတၢင်းၼႃႈၼႆၶႃႈၼေႃႈ။ ယွၼ်းမႂ်ႇသုင်ၵူႈၵေႃႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈလၢတ်ႈၽိတ်းလၢတ်ႈၵိုင်ႇ လီႁူင်လီၵိုင်ႇဢႃႈၼႆၵေႃႈ ၶွင်ႉပၼ်ဢိတ်းၼိုင်ႈၼႆၶႃႈၼေႃႈ။ ၶွင်ႉပၼ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။